လူဝ်း ၸူဝ်ႈပဵၼ်ၶူဝ်ႇဝိတ်ႉ 19 တႃႇလိူၼ်ၼႆႉၵေႃႈၼေႃႈ တိုၼ်းဝႃႈဢမ်ႇလႆႈဢွၵ်ႇႁိူၼ်းသေပွၵ်ႈတႄႉလူင်ဢႃႈ။ ပွႆးၵေႃႈဢမ်ႇလႆႈၵႂႃႇ ႁဵတ်းၵေႃႈပိူၼ်ႈႁဵတ်း ၼႆႉႁဝ်းၵေႃႈလၢင်ႇတင်းဝၼ်းတင်းဝၼ်းဢဝ်ဢႃႈ။ သၽၢဝ်ႉၼႃႈမိူင်းၵေႃႈ ပေႃးပၢင်ႇၵဵင်ႇဢဝ် ပေႃးမိူၼ်ယူႇၼႂ်းႁိူၼ်းၼႆႉဢီႈလႃႈ။ ဢူၺ်း ၶၢဝ်းယၢမ်းၼႆႉတႄႉၵေႃႈ ၶႅၼ်းတေမိူၼ်ႁိုဝ်လၢႆလၢႆၵေႃႈ ဢမ်ႇႁူႉဢဝ်ဢႃႈ။ ၵႂႃႇတူၺ်းႁေၵွၼ်ႇၵႃႈ။ ဢူဝ်း ၵမ်းတေႃႈ ၵဝ်လိုမ်းပူၵ်းမၢၵ်ႇ ၵမ်းၸပ်းယေႃးၵႃႇဝႃႈၼၼ်ၼႃႇ။ ႁႄႇလူဝ်ႇ ၶူဝ်ႇဝိတ်ႉ 19 ၼႆႉၵေႃႈ ႁၢႆၵေႃႈဢမ်ႇႁၢႆပွၵ်ႈဢႃႈ။ ၸင်ႇလႆႈဢွၵ်ႇႁိူၼ်းမိူဝ်ႈၼႆႉၵေႃႈ ၶမ်ယူႇႁိူၼ်းတင်းဝၼ်းတင်းဝၼ်း ပုၼ်ႈၼၼ်ႉၵေႃႈ တူၵ်းၶွၵ်ႈယဝ်ႉဝႃႈ။ ၵဝ်တေၵႂႃႇလႄႇတီႈလႂ်ၼႄႇ။ ဢူဝ်း ၵဝ်ႁူႉဝႃႈ ၵဝ်ယိၼ်းဝႃႈ တႄႉၵေႃႈ ၵဝ်ၽွၵ်ႈထီႇၼႄႇ ၵဝ်လူႇၵႂႃႇလႄႇငွၼ်းယူႇ ယူႇၶႅၼ်းတေသိုဝ်ႉလဵင်ႉၵိၼ်ၵဝ်။ ဢီႈၼႆႉၵေႃႈ ၵဝ်ယၢမ်ႈႁၼ်တီႈလႂ်ၵေႃႈဢမ်ႇႁူႉ။ ၽႂ်လႆႈမႃးထၢမ်ၵဝ်လႃႇ။ ၵဝ်ထၢမ်ဝႃႈ မႂ်းပဵၼ်ၽႂ်။ ၵဝ်သမ်ႉတေႁူႉလႃႇဝႃႈ ၵဝ်ပဵၼ်ၽႂ်။ မႄႈဢွၵ်ႇမႃး မႂ်းတေလူး။ မႂ်းတေႁဵတ်းသင်ဢႃႈ။ ဢူဝ်း ၵဝ်ထၢင်ႇပဵၼ်ၽႂ်လူင်ၼႃႇ ၵဝ်ပဵၼ်ဢီးမူဝ်ႇ ဢမ်ႇၸႂ်ႈႁႃႉၼႆ။ ဢူၺ်း ဢူၺ်း ထၢင်ႇပိူၼ်ႈၸႂ်ႈၽႂ်ၼႆၵႃႈမႃးၵေႃႈ။ ၵဝ်ၵေႃႈထၢင်ႇၼႆႉ ႁႅင်းမႂ်းပႆႇပီႈမႃးလႃႇ။ ဢူဝ်း ႁႅင်းမႂ်းပဵၼ်လမ်မႃးလႃႇ ဢီႈၼႆႉ။ ဢူဝ်း မၼ်းလႆႈဝၼ်းလမ်ဢႃႈ။ မႂ်းတူၺ်းလႄႈ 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 မႂ်းတူၺ်းလႄႈ။ မၼ်းလမ်ၼႆႉ ၶဝ်ႈတၢင်းလိူၼ် ၵဝ်တေဢမ်ႇလႆႈဢွၵ်ႇႁိူၼ်းၼႆ ပွၵ်ႈဝႃႈလမ်ၼႆႉ မဵဝ်းၵွၼ်ႇၸႂ်။ မႂ်းၶဝ်ႈတၢင်းလိူၼ်ၼႆႉ ၵေႃႈလိူၼ်ပၢႆ။ မႂ်းၼႆႉ ၵိၼ်ႁႂ်ႈၼွၼ်းၵိၼ်ၼႆႉ မႂ်းတေႁၢင်ႈဝႆႉလူး။ ႁၢင်ႈလီယူႇၼႄႇ။ ႁၢင်ႈၵေႃႈ ႁၢင်ႈလီယူႇၼႄႇ။ ဢေႃႈ ဢီႈၼႆႉၵေႃႈ ယိၼ်းဝႃႈ မႂ်းၽွၵ်ႈထီႇၼႆႉ ဢမ်ႇၸႂ်ႈႁႃႉ။ ၸႂ်ႈဝႃႈ ၽွၵ်ႈထီႇဢႃႈ မႂ်းၶႂ်ႈယူႇ ၸူဝ်ႈၸၢတ်ႈပၢၼ်မႃးၼႆႉ ဢမ်ႇယၢမ်ႈပွၵ်ႈႁႂ်ႈပွၵ်ႈၵူၺ်း။ ဢလူဝ်း ဢီႈၼႆႉ မႂ်းၽွၵ်ႈထီႇၼႆႉ ဢႃႈ သိလဵင်ႁၢင်ႈၵဝ်ၼႆၵႃႈ။ ဢေႃႈ တႄႉ မိူဝ်ႈၵႆႈၵဝ်သိုဝ်ႉမႃး ၶဝ်မုၼ်ၸွၵ်း မႂ်းၶႂ်ႈႁူႉၵေႃႈ ဢဝ်မိူဝ်းႁိူၼ်းၼႆၵႃႈ မႂ်းယၢမ်ႈမႅၼ်ႈမႂ်းၼႆႉ မႂ်းၶႂ်ႈႁူႉၼႆၼႆႉ ၸွၵ်း 500 ဝႃႈၼႆ မႂ်းၶႂ်ႈႁူႉဢီႈသင်ၵေႃႈ ၵႃႈတေႃႇလဵဝ်ၼႃႇ။ မႃးဝႃႈ ႁဝ်းၵႂႃႇၼင်ႈဢုပ်ႇၵၼ်ၵမ်း။ ၼၼ်ႉၼႃႇၼေႃႈ။ ဢူဝ်းႁူဝ်း ၸႂ်ႈတႄႉ မႃးလႄႈ မႃးလႄႈ။ ၵဝ်ၵေႃႈၸႂ်ထိုင်မႂ်းဝႆႉမိူၼ်ၼႆ။ ႁဵတ်းၵၢၼ်ႁႃႉ ၸူဝ်ႈပိူၼ်ႈလႆႈဢွၵ်ႇႁိူၼ်းၼႆႉ။ ၵဝ်တင်းႁဵတ်းသင် ၵဝ်ယူႇႁိူၼ်းၼႆႉ ပေႃးတိၵ်းတွၵ်ႉ တိၵ်းတွၵ်ႉ တင်းဝၼ်း ဢၼ်ဝႃႈၼၼ်ႉၼႃႇ။ ဢေႃႈ ၸႂ်ႈတေႃႈ တိၵ်းတွၵ်ႉ တင်းဝၼ်း တင်းဝၼ်း ၵဝ်ၵေႃႈၶႂ်ႈၵၢင်ႈ မႂ်းၵေႃႈလႆႈဢွၵ်ႇႁိူၼ်းပဵၼ်လိူၼ်ယဝ်ႉလႄႈၼေႃႈ လႆႈႁၼ်တူၺ်းၵေႃႉၼႆႉ။ မႂ်းႁဵတ်းၵၢၼ်သင်ဢႃႈ။ ႁဵတ်းၵၢၼ်ႁိူၼ်း ႁဵတ်းၵၢၼ်ႁိူၼ်းၵေႃႈယူႇ။ ပႆႁဵတ်းသင် ပီႈပီႈ ဝၼ်းၼႆႉလႃႇ။ ဢီႈတိၵ်းတွၵ်ႉ ဢီႈသင် ပႆလမ် ပေႃးပဵၼ်တၢၼ်ႇၼႆလႃႇ။ ႁူဝ်း ၵဝ်တေလၢတ်ႈၼႄမႂ်း မၼ်းမီးဢီႈသင်ၵေႃႈ မၼ်းႁူႉၼႆ ဢၼ်ၽႅတ်ႉၽႅတ်ႉၼႃႇ။ ဢီႈသင်ၵေႃႈ မၼ်းဢၼ်ၽႅတ်ႉၽႅတ်ႉ ႁႂ်ႈမၼ်းမီးၽႅတ်ႉဢႃႈ မၼ်းပဵၼ်ဢီႈသင်ဢႃႈ ဢီႈသင်ၼႃႇ။ ဢူဝ်း ဢီႈၽႅတ်ႉဢွၵ်ႇမႂ်ႇ ဢၼ်ဝႃႈ ဢီႈၽႅတ်ႉၼႃႇ ဢီႈၽႅတ်ႉၼႃႇ။ တူဝ်ၼၼ်ႉၼႃႇ။ ၵေႃႈဝႃႈၶႃႈဢွၼ်ႇ ၼႂ်းၽူၼ်းၼႆႉ မႃးထၢင်ႇႁၢင်ႈ မၼ်းၵေႃႈမႃးၵဝ်ႇၵေႃႈ ၼမ်ၼမ်မႃးၶႃႈယူႇ။ ၸႂ်ယွႆႈၵေႃႈလႆႈဢဝ်ဢႃႈ။ မီးဝႃႈထႅင်ႈ မီးထႅင်ႈဢၼ် ၼၼ်ႉၶႅၼ်းႁၢင်ႈလီ မႃးၶႂ်ႈဝႃႈမႃးသႂ်ႇၼႂ်းၼႃႈၼႆႉ မိူၼ်ၸိူင်ႉဝႃႈၼၢင်းၽီမႃးၶႂ်ႈ မၼ်းဝႃႈဢီႈသင် ဢိတ်ႉထၵမ်ႇၼႆဝႃႈ မႃးၶႂ်ႈ ဢိတ်ႉထၵမ်ႇ ဢိတ်ႉထၵမ်ႇၼၼ်ႉၼႃႇ မၼ်းၵမ်ႇၵမ်ႇ မၼ်းႁၢင်ႈလီၼႃႇ မႃးၶႂ်ႈ မၼ်းၸႂ်ႈတူၺ်းႁႃႉ။ ၵေႃႈလႆႈပႃးၸႂ်လႄႈၵေႃႈလႆႈ ၶဝ်လႆႈပဵၼ် မီးပႃး ဢီႈသင်ၼႄႇ ဢီႈသင်တီႈၼႆႈၵေႃႈလႆႈ ၶဝ်လူမွင် မီးပႃး သတႅတ်ႉ ဢၼ်ၼၼ်ႉ မႂ်း တႅတ်ႉၶျႅတ်ႉလႆႈဢီႈသင်ဢႃႈ။ မၼ်းပဵၼ်ၶျႅတ်ႉၶျႅတ်ႉၼၼ်ႉၼႃႇ ၵဝ်မိူဝ်ႈၼႆႉမႂ်းၵေႃႈလႄႈ မၼ်းၶႅၼ်းၵေႃႈမႃးပေႃႉၼႆႉ သီလမ်ၼႆႉ ယင်းပဵၼ်သီၶၢဝ်ၵေႃႈမီးၵွၼ်ႇ မႂ်းၶႂ်ႈႁူႉ။ ဢေႃႈ မႂ်းပႆႇမူတ်းၸႂ်တူၺ်းၼႃႇ ယူႇမႂ်းၸၢင်ႈမီးၵူၼ်းၵဝ်းၸိူင်ႉၵဝ်ၼႆၵႃႈ။ ႁၢမ်ႈလႆႈႁၼ်ၵၼ်ႁိုင်ၼႃႇ မႃးလႄႈ ႁႃၵႂႃႇပေႃႉတိၵ်ႉတွၵ်ႉ မႂ်းၶႂ်ႈၶဝ်မိူၼ်ၵဝ်ၵေႃႈ။ ၵႂႃႇ ၵဝ်ၶႂ်ႈပေႃႉၸွမ်းတူၺ်းၵေႃႈ တိၵ်ႉတွၵ်ႉ မိူၼ်ႁိုဝ်ၼႆမႃး။ မႂ်းႁဵတ်းသင်ၼၼ်ႉဝႃႈ ထိုင်ထိုင်ဢဝ်။ မႂ်းသမ်ႉမႃး မႂ်းသမ်ႉမႃးလႃႇ။ မႂ်းသမ်ႉတေလႅတ်ႈႁွင်ႉဝႆႉသင်လႃႇ။ ၵူၵေႃႈတူၵ်းၸႂ်ယူႇၵေႃႈယဝ်ႉ ၵေႃႈထၢမ် ထၢမ် ၵဝ်ၵေႃႈဢွၼ်မႃးပွႆးတိၵ်ႉတွၵ်ႉၶႃႈၼႃႇ မၼ်းဢမ်ႇၶႂ်ႈၶဝ်ႈမိူၼ်ၵဝ်ႁႃႉ ၽႂ်တေၵႂႃႇၵဝ်မႃးလႃႇ ၸိူင်ႉၼႆ။ မႂ်းသမ်ႉတေႁွင်ႉဝႆႉသင်လႃႇ ၵဝ်ၵူဝ် ၵူဝ်ၵဝ်ထဵင်ဝႆႉၼႃႇ ၵူဝ်ၵူဝ်မၼ်းဢမ်ႇလႆႈပေႃႉလီလီၵူၺ်းဢေႃႈ။ ထိၵ်ႉထွၵ်ႉမႂ်းၼၼ်ႉၵေႃႈ မိူၼ်ဢီႈသင်ၵေႃႈ ဢမ်ႇႁူႉလႃႇ။ ဢေႃႈ မိူဝ်း ႁိူဝ်ႉ မၼ်းမိူဝ်းပႅတ်ႈၵဝ်ႁိုဝ်လႃႇ ၵမ်းၼႆႉ ၵဝ်တေလႆႈႁဵတ်းဢီႈ ပႆၵဝ်ၽွင်ႈလႄႈ။